မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်မၢတ်ႉၶျ် ပီၶရိတ်ႉ 2025 လၵ်းၼီႈပီတႆး 2119 ၼီႈ လိူၼ်သီႇလွင်ႈ 1 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ် ၽူႈဢၢပ်ႈပုၼ်ႈၽွၼ်းသေ ၸၢႆးယီႈၽူင်း တင်းၶႃႈ ၼၢင်းယႂ်းႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ မိူင်းတႆးပွတ်းၸၢၼ်း ၸႄႈတွၼ်ႈတူၼ်ႈတီး ၸႄႈဝဵင်းၵၢတ်ႇလေႃႉ ၵလေႃး ၼႂ်းထုင်ႉဢုမ်ႇပဝ်း ဢွင်ႇပႃးၼၼ်ႉ ၵူၼ်းပၢႆႈၽေးသိုၵ်း ၸိူဝ်းလုၵ်ႉတၢင်းယၢင်းလႅင် ပၢႆႈမႃးႁူဝ်ၵူၼ်း 5000 ပၢႆၼၼ်ႉ လႆႈပၢႆႈၽေးသိုၵ်းမႃးႁူဝ်ပီသေတႃႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ၼႂ်းပိုၼ်ႉတီႈဝၢၼ်ႈၵဝ်ႇမိူင်းလင်ၵေႃႈ တိုၵ်ႉမီးပၢင်တိုၵ်း သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်သေ ႁွၼ်ႈထဝ်ႈၵႂႃႇမႃး ပဵၼ်ပၢင်တိုၵ်းၵၼ်တင်းၸုမ်းယၢင်းလႅင်ၼႂ်းပိုၼ်ႉတီႈ။ ယွၼ်ႉမၢၵ်ႇလူင်သေ ႁိူၼ်းယေးၵူၼ်းမိူင်း ဝတ်ႉဝႃး ၽႃႇသိုဝ်ႇလႄႈ ႁူင်းယႃ ၵျွင်းမုၼ်ၸဝ်ႈ ႁူင်းႁဵၼ်း ၸိူဝ်းၼႆႉ လူႉၵွႆ။ ပေႃးဝႃႈ ၵူၼ်းပၢႆႈၽေးသိုၵ်း ၼႂ်းဝဵင်းဢုမ်ႇပဝ်း ဢွင်ႇပႃးၼၼ်ႉတႄႉ ၵမ်ႈၽွင်ႈယူႇတီႈဝတ်ႉဝႃး ၵမ်ႈၽွင်ႈယူႇၸွမ်းႁိူၼ်းယေးပီႈၼွင်ႉ မၢင်ၸိူဝ်းၶၢတ်ႈယူႇႁိူၼ်းပိူၼ်ႈၵေႃႈမီး။ ယၢမ်းလဵဝ် ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈၵူၼ်းပၢႆႈၽေးသိုၵ်း ႁူပ်ႉတၢင်းယၢပ်ႇၽိုတ်ႇ ဢီႈယူတ်းဢီႈယႃ ၶဝ်ႈၼမ်ႉတၢင်းၵိၼ် ႁႃႁဵတ်းၵၢၼ်လၢႆးဝၼ်းၵေႃႈယၢပ်ႇ။ ၸိူဝ်းမေႃၵႃႉမေႃၶၢႆ ႁူဝ်ၵၢတ်ႇႁၢင်ၵၢတ်ႇတႄႉ ၵႃႉၶၢႆၸွမ်းမိုဝ်ႉလႂ်ဝၼ်းၼၼ်ႉ ၵႂႃႇႁႃၵိၼ်ၸၢင်ႈၸွမ်းဝၼ်းၵေႃႈမီး။ ၸုမ်းပရႁိတ ၼႂ်းပိုၼ်ႉတီႈ ႁႃၵဵပ်းငိုၼ်းၵမ်ႉၸွႆႈယူႇသေတႃႉ ဢမ်ႇၵုမ်ႇထူၼ်ႈ လူဝ်ႇတၢင်းၸွႆႈထႅမ်လၢႆၸိူဝ်ႉလၢႆယၢင်ႇတႄႉ ဝႃႈၼႆ။ တီႈၶွၵ်ႈလူင်တွင်ႇလီလူင်း ၸႄႈဝဵင်းယွင်ႁူၺ်ႈၼၼ်ႉ ပီၼႆႉၶၢဝ်းမႆႈၼႆႉ ၼမ်ႉႁႅင်ႈ ၼမ်ႉဢမ်ႇပေႃးၸႂ်ႉလႄႈ ၵူၼ်းတူၵ်းၶွၵ်ႈ ဢွၼ်ၵၼ်ပဵၼ်ဢမ်ႇယူႇလီ ပဵၼ်ၶူမ်းၵၢႆး။ တီႈၶွၵ်ႈလူင်တွင်ႇလီလူင်းၼႆႉ ထူပ်းပၼ်ႁႃၼမ်ႉႁႅင်ႈၸိူင်ႉၼႆၵူႈပီ။ ပေႃးပဵၼ်ႁွင်ႈၶင်ႁူမ်ႈၵၼ် ယူဝ်းယူဝ်းၼႆၸိုင် ၼမ်ႉဢမ်ႇပေႃးၸႂ်ႉ လႆႈယိမ်ၵၼ်ၸႂ်ႉတင်းၵူၼ်းယူႇႁူမ်ႈၵၼ်။ ပေႃးၶႂ်ႈၸႂ်ႉၼမ်ႉလီလီၸိုင် လႆႈပၼ်ငိုၼ်းၼိုင်ႈၵေႃႉ 150,000 ပျႃးသေ ၶႂ်ႈယူႇႁွင်ႈၽိသဵတ်ႇၼႆ ၵူၼ်းၸွမ်းၸႂ်ၵၼ်တင်းပေႃႈမႄႈၵူၼ်းႁိူၼ်း ၵူၼ်းတူၵ်းၶွၵ်ႈၶဝ် လၢတ်ႈၼႄၼင်ႇၼႆ။ ယူႇတီႈၵူၼ်းတူၵ်းၶွၵ်ႈၵေႃႈ ၸိူဝ်းပဵၼ်ၶူမ်းၵၢႆးၸိူဝ်းၼၼ်ႉ ၽူႈၵုမ်းၶွၵ်ႈ ဢမ်ႇပၼ်သိုဝ်ႉယႃႈယႃတၢင်းၼွၵ်ႈမႃးၸႂ်ႉ။ ၼႂ်းၶွၵ်ႈသမ်ႉ ဢမ်ႇမီးယႃႈယႃၼင်ႇၶႂ်ႈသိုဝ်ႉ လႄႈ သိုဝ်ႉယႃႈယႃဢၼ်ၵူၼ်းၵုမ်းၶွၵ်ႈၶဝ်ၶၢႆပၼ်ၼၼ်ႉၵူၺ်း ဝႃႈၼႆ။ လိူဝ်ၼၼ်ႉ တႃႇႁူပ်ႉပေႃႈမႄႈၵူၼ်းႁိူၼ်းၵေႃႈ ပၼ်ၶႂၢင်ႉဝႆႉ 1 လိူၼ်ၼိုင်ႈပွၵ်ႈၵူၺ်းလႄႈ တွၼ်ႈတႃႇၵူၼ်းတူၵ်းၶွၵ်ႈ ၸိူဝ်းဢမ်ႇပေႃးမီးငိုၼ်းတွင်းၸိူဝ်းၼၼ်ႉတႄႉ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်တႄႉတႄႉ။ ပေႃႈမႄႈၵူၼ်းတူၵ်းၶွၵ်ႈၵေႃႉၼိုင်ႈၵေႃႈ လၢတ်ႈၼႄၼင်ႇၼႆ။ ၼႂ်းၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ တီႈဢၼ်သိုၵ်းၶႄႇၵူဝ်းၵၢင်ႉ MNDAA ယိုတ်းၵုမ်းဝႆႉၼၼ်ႉ ၾၢႆႇပၢႆးမၢၵ်ႈမီးၶဝ်ဝႃႈ တေၽုၵ်ႇၵူၺ်ႈၶႄႇ တီႈၸုမ်းငပျေႃး ဝႃႈၼႆသေ သိုၵ်းၶႄႇၵူဝ်းၵၢင်ႉ ဢႅဝ်ႇႁႃႁွၼ်ႈထဝ်ႈ တဵၵ်းႁႃၶၢတ်ႈဢဝ် လိၼ်သူၼ်ႁႆႈၼႃး ၵူၼ်းဝၢၼ်ႈၵူၼ်းမိူင်းသႅၼ်ဝီ။ လိၼ်ႁႆႈၼႃးၵူၼ်းမိူင်းၼၼ်ႉ သိုၵ်းၵူဝ်းၵၢင်ႉဝႃႈ တေပၼ် 1 ဢေႇၵ 200,000 ပျႃး၊ ပေႃးပဵၼ်လိၼ်သူၼ်ၼႂ်းတူင်ႈၼႂ်းပဵင်းတႄႉၵေႃႈ 1 ဢေႇၵ 500,000 ပျႃး၊ တေလႆႈလူင်းလိၵ်ႈၵိၼ်ၵႅၼ်ႇၸွမ်းၶဝ် တၵ်းတေလႆႈၶၢတ်ႈပၼ်တႃႇ 15 ပီ၊ ၵႃႈၶၢတ်ႈတီႈလိၼ်သမ်ႉ 2 ပီ ၸင်ႇၸၢႆႇပၼ်ၼိုင်ႈပွၵ်ႈ ဝႃႈၼႆလႄႈ ႁဵတ်းႁႂ်ႈၵူၼ်းမိူင်းသႅၼ်ဝီ ႁူပ်ႉတၢင်းယၢပ်ႇၽိုတ်ႇ။ ဢမ်ႇၶႂ်ႈၶၢတ်ႈပၼ်သေတႃႉ သိုၵ်းၶႄႇၵူဝ်းၵၢင်ႉလၢတ်ႈဝႃႈ ၽႂ်ဢမ်ႇၶႂ်ႈၶၢတ်ႈပၼ်တီႈလိၼ်သူၼ်ႁႆႈၼႃး တေယိုတ်းဢဝ်လၢႆ ဝႃႈၼႆ။ ၵူၼ်းမိူင်းသႅၼ်ဝီၼႆႉ ၽုၵ်ႇၶဝ်ႈၵၢပ်ႇလႄႈ ၶဝ်ႈႁႆႈၶဝ်ႈၼႃးမႃး ၸဵမ်ပၢၼ်ပူႇပၢၼ်မွၼ်ႇ။ ပေႃးပၼ်သိုၵ်းၶႄႇၵူဝ်းၵၢင်ႉၶၢတ်ႈဢဝ်ၵႂႃႇၽုၵ်ႇၵူၺ်ႈယဝ်ႉ သမ်ႉတေဢမ်ႇမီးတီႈၽုၵ်ႇသွမ်ႈ တႃႇႁႃၵိၼ်လဵင်ႉတွင်ႉ၊ ဢမ်ႇၶၢတ်ႈပၼ်ၵေႃႈဢမ်ႇလႆႈ။ ၵူၺ်ႈၸိူဝ်ႉၽၼ်းမိူင်းၶႄႇ ဢၼ်ႁွင်ႉဝႃႈ တီႈၸုမ်းငပျေႃးၼႆႉသမ်ႉ တေလႆႈၸႂ်ႉယႃႈၶႃႈမူင်ႈမႅင်း ၽုၼ်ႇထၢတ်ႈ ၶိူင်ႈၶႅမ်ႇမီႇၵႄႇၼမ်၊ ယႃႈသိတ်းမႂ် ယႃႈသိတ်းမၢၵ်ႇ ယႃႈၽုၼ်ႇထၢတ်ႈ ယႃႈသႂ်ႇလိၼ် ၸိူဝ်းၼႆႉၵေႃႈ တေလႆႈသႂ်ႇ တေႁဵတ်းႁႂ်ႈၼႃႈလိၼ်လူႉၵွႆ။ ၵူၼ်းယူႇႁိမ်းၵိၼ်ၸမ်ၵေႃႈ တေတုမ်ႉတိူဝ်ႉပၢႆးယူႇလီ။ ၵွပ်ႈၼၼ်လႄႈ ဢမ်ႇၶႂ်ႈၶၢတ်ႈပၼ်တီႈလိၼ်ႁႆႈၼႃးသူၼ်ၸဝ်ႈၵဝ်ႇလႃးလႃး ဝႃႈၼႆ။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႈၽူင်း တင်းၶႃႈ ၼၢင်းယႂ်းႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်သိုဝ်ႈႁပ်ႉထွမ်ႇသဵင်တႆး RFA ဝၼ်းသုၵ်း ဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။